မႂ်ႇသုင်ၶႃႈ မိူဝ်ႈၼႆႉၵေႃႈ ဢွၼ်ၵၼ်မႃးလႄႇထမ်ႈၽႃႉၼႆႉၶႃႈ။ ၵမ်းၵေႃႈ လႆႈၶဝ်ႈမႃးတၢင်းၼႂ်းၼႆႉၶႃႈၼေႃႈ။ ထမ်ႈၽႃႉၶႃႈ ၸဵင်းႁၢႆးၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းၶိုၼ်ႈၶႃႈ။ ၶိုၼ်ႈမိူဝ်းတၢင်းၼိူဝ် ၸွမ်းၵၼ်ၼႆႉၶႃႈၼေႃႈ။ ၶိုၼ်ႈမိူဝ်းတၢင်းၼိူဝ်ၶႃႈ ထမ်ႈၽႃႉၶႃႈၼေႃႈ။ ထမ်ႈၽႃႉၸဵင်းႁၢႆးၶႃႈ။ ၶဝ်ႈမႃးတၢင်းၼႂ်းယဝ်ႉၶႃႈ ၵမ်းလဵဝ်ၶႃႈ။ ယႃႇ ၵမ်းၼႆႉၵေႃႈ ႁဝ်းၶႃႈမႃးယူႇတၢင်းၼႂ်းၶႃႈၼေႃႈ ၼႆႉၶႃႈ။ ထမ်ႈၽႃႉၸဵင်းႁၢႆးၼႆႉၶႃႈ။ တၢင်းၼႂ်းၵေႃႈ တေၵတ်းလိၼ်ယဵၼ်ယဵၼ်ၼႆႉၶႃႈၼေႃႈ။ ၼႆႉ မႃးဝႆႈၽြႃးၼႆႉၶႃႈၼေႃႈ။ ၽြႃးၵေႃႈ တေမီးတၢင်းၼႂ်းၶႃႈၼေႃႈ။ မႃးဝႆႈၽြႃး မႃးႁဵတ်းၵၢၼ်လီၵုသူဝ်ႇၼႆႉၶႃႈ။ ၵတ်းလိၼ်ယဵၼ်ယဵၼ်ၶႃႈၼေႃႈ။ ဢဝ်ၵၼ်ၼႃႇ မႃးလႄႇလႄႇ တီႈၼႆႈပဵၼ်တီႈလႂ်ၵွၼ်ႇၼႆႉ။ မူႇၸၵ်ႉႁႃႉ။ မူႇၸၵ်ႉ ႁႃႉ ပဵၼ်သင် တီႈၼႆႈပဵၼ်သင်ၵေႃႈ ပိူၼ်ႈႁွင်ႉသင်ၵေႃႈၼႆႉ။ ပိူၼ်ႈႁွင်ႉထမ်ႈၼႆႉ။ ၵတ်းႁႃႉ ၸွင်ႇၵတ်းႁႃႉ ၵတ်းႁႃႉၼေႃႈ။ ၸွင်ႇၵတ်းလီဢႃႈ ၸွင်ႇၵတ်းလီဢႃႈ။ ၵတ်းလီဢႃႈ။ ၵတ်းလီဢႃႈၼေႃႈ။ ၵျေႃႇယဝ်ႉ မႃးလႄႇမိူဝ်ႈၼႆႉ။ ၵျေႃႇ ဢၢႆႈၵေႃႈလဵၼ်ႈၼမ်ႉထႅင်ႈ ၵျေႃႇၼႃႇ။ ၵျေႃႇၼႃႇၼေႃႈ မိူဝ်ႈလဵဝ်မိူဝ်ႈၼႆႉၼေႃႈ။ လဵၼ်ႈၼမ်ႉၵၼ်ၼႃႇ တီႈၵျေႃႇ တီႈၵျေႃႇမိူဝ်ႈၵႆႈၼႆႉ။ ႁႃႉ။ တီႈၵျေႃႇလဵၼ်ႈၼမ်ႉမိူဝ်ႈၵႆႈ။ တီႈၵျေႃႇၼေႃႈ လဵၼ်ႈၼမ်ႉဝႃႈၵျေႃႇၼႃႇၼေႃႈ။ ဢေႃႈ ယႃႇၼႃႇ ယႃႇၼႃႇ။ ဢဝ်ပႆလူင်းမႃးမိူဝ်ႈၵႆႈ။ ႁႃႉ။ ပႆလူင်းမႃး။ ပႆလူင်းမႃးဝႃႈ။ ဢႃႈ ထႅင်ႈၵမ်းၵေႃႈလိူင်ႇ။ ဢႃႈ ထႅင်ႈၵမ်းၵေႃႈလိူင်ႇဢႃႈၼေႃႈ။ ဢူဝ်ႈ ၼႆႉ မိူဝ်ႈၼႆႉမႃးလႄႇထမ်ႈၽႃႉၼေႃႈ။ လဵၼ်ႈၼမ်ႉမႃး မႃးလဵၼ်ႈၼမ်ႉ ဢေႃႈ လဵၼ်ႈၼမ်ႉမႃး မႃးလႄႇထမ်ႈၼႆႉၼေႃႈ။ ယဵၼ်လီၼႃႇၼေႃႈ။ ယဵၼ်ၼႃႇ။ ဝႆႉမႃးတူၺ်း။ ၼႆႉလႃႈ ၼႆႉလႃႈ။ ၼႆႉၶႃႈ တၢင်းၼႂ်းထမ်ႈ ၼင်ႈသမႃႇထိၼၼ်ႉၼေႃႈ။ တၢင်းၼႂ်း တၢင်းၼႂ်းၵေႃႈ တၢင်းၶဝ်ၶဝ်ႈမႃးမိူဝ်ႈၵႆႈၶႃႈၼေႃႈ။ ၶဝ်ႈမႃးတၢင်းၼႂ်း ပႆၽြႃးလႆႈ ၵၼ်ယဵၼ်ယဵၼ် ပၢႆႉပၢႆၶႃႈၼေႃႈ။ ၺႃးၵၼ်မႂ်ႇထႅင်ႈၶႃႈၼေႃႈ။